ထႅဝ်လိၵ်ႈမၼ်းၵူၺ်း ႁဝ်းၼပ်ႉၶၵ်ႉလိၵ်ႈမၼ်း ၼိုင်ႈၶၵ်ႉလိၵ်ႈၼႆႉ ႁဝ်းသမ်ႉဢဝ်မႃးၼိုင်ႈထႅဝ်ဝႆႉ ထႅဝ်တၢင်းသိုၵ်းဝႆႉ။ ပေႃးၶိုၼ်းမႃးထတ်းတူၺ်းၼႆႉ လၢႆးႁဵတ်း ဢၼ်ႁဝ်းလၢတ်ႈၼႃႇ ပုၵ်ႈႁူဝ်ယေႃႈ ဢႅပ်ႉသထရႅၵ်ႉ မၼ်းၼႃႇ လၢႆးႁုပ်ႈမၼ်းၼႃႇ တေႁုပ်ႈၸိူင်ႉႁိုဝ်ၼႆ ဢဝ် 13 ထႅဝ်ၼႆႉၼႃႇ ဢဝ်မႃးပဵၼ်ပႅပ်ႇလဵဝ်ၼႃႇ မႃးႁုပ်ႈၵၼ် ၸဝ်ႈၶူးထီႇဝီႇ သႂ်ႇ ၼႂ်းၼႂ်းၶွမ်ႇပိဝ်ႇတႃႇ ဢဝ်ၶိုၼ်ႈၼႆႉ ဢၼ်ၼၼ်ႉၶႃႈၼႃႇ ဢၼ်ၼၼ်ႉ ပေႃးဢၼ်ၼၼ်ႉၼႃႇ ၶဝ်ဢၼ်ၼႆႉ ပေႃးဝႃႈမီးမႃးၸိူဝ်ႉၶိူဝ်းၼိုင်ႈဢၼ်ၵေႃႈ မီးၵႂၢမ်းလၢတ်ႈ ထၢၼ်ႇတိတ်းတေႃႇၵၼ်ယဝ်ႉ တီႈတႄႉမၼ်း တီႈမိူင်းသိူဝ်းပီးယႃး တီႈဢၼ်ၸၢဝ်းၶိူဝ်းၵူၼ်းရတ်ႉသျႃးၶဝ်ယူႇၼၼ်ႉ ၵႂၢမ်းၽႃႇသႃႇၸၢဝ်းၶိူဝ်းဢွၼ်ႇ ၵူၼ်းၵိုတ်းမိူင်းၶဝ်ၵမ်ႈၽွင်ႈ လႆႈႁၼ်လႆႈၵႂႃႇယဝ်ႉ။ ဢိၼ်ႇထႃႇၼႅတ်ႉၼႆႉၵေႃႈ တႃႇသိမ်းပႅင်းၵႂၢမ်းလၢတ်ႈၽႃႇသႃႇၼၼ်ႉ ပဵၼ်လွၵ်းလၢႆးဢၼ်ၼိုင်ႈယူႇ။ မိူၼ်ၼင်ႇတီႈမိူင်းဢေႃႉသထရေးလီးယႃး ၽွင်းႁွင်ႇၼၼ်ႉ ၸၢဝ်းၶိူဝ်းၵူၼ်းမိူင်း ၵူၼ်းၵိုတ်းမိူင်းၶဝ် လၢတ်ႈတေႃႇၵၼ် မီးဝႆႉၵႂၢမ်းၽႃႇသႃႇ 50 ၵႂႃႇယူႇယဝ်ႉ။ တီႈမိူင်းဢမေႇရိၵၢၼ်ႇၼၼ်ႉၵေႃႈ ၵူၼ်းလုၼ်ႈၶဝ် ပၢၼ်မိူဝ်ႈလဵဝ် ဢွၼ်ၵၼ်ၸႂ်ႉတိုဝ်းလိၵ်ႈဢင်းၵိတ်ႉ ၵႂၢမ်းဢင်းၵိတ်ႉၵူၺ်းလႄႈ ၵႂၢမ်းလၢတ်ႈၸၢဝ်းၶိူဝ်း ၵူၼ်းၵိုတ်းမိူင်းၶဝ် လႆႈႁၢႆလၢႆၵႂႃႇ ႁၢႆၵႂႃႇယူႇယဝ်ႉ။ ၵႂၢမ်းလၢတ်ႈဢၼ်သမ်ႉတေႁၢႆလၢႆၵႂႃႇၼၼ်ႉ တႃႇတေၶိုၼ်းႁႄႉၵင်ႈသိမ်းပႅင်းမၼ်း ငၢႆႈငၢႆႈသေတႃႉၵေႃႈ ပဵၼ်ဢၼ်လမ်ႇလွင်ႈယူႇၼႆ ၸဝ်ႈမႄႈပိၺ်ႇၺႃႇတၢင်းႁူႉၶဝ် ဝႃႈၼႆဢေႃႈ။ တီႈမိူင်းဢမေႇရိၵၢၼ်ႇ တီႈၸႄႈတွၼ်ႈမိူင်းႁဝ်းဢႃႇဢီႇ မိူဝ်ႈပီ 1998 ၼႆႉၼၼ်ႉ မၵ်းမၼ်ႈပဵၼ်ၸႄႈတွၼ်ႈမိူင်းဢၼ်ၼိုင်ႈယဝ်ႉ။ ႁူင်းႁဵၼ်း ဢၼ်ၸႂ်ႉတိုဝ်းၵႂၢမ်းႁႃႇဝၢႆႇယၢၼ်ႇၵေႃႈ ႁၢမ်ႈသီႇတႃႇၸႂ်ႉတိုဝ်းမႃးယူႇယဝ်ႉ။ ပေႃးမႃးတူၺ်းၼႂ်းလုမ်ႈၾႃႉ 191 မိူင်းၼၼ်ႉ မိူင်းလႂ်ဝႃႈ ၸၢဝ်းၶိူဝ်း ၵူၼ်းတႆးၶိူဝ်း ႁူမ်ႈၵၼ်သေ ယူႇဝႆႉယူႇဢေႃႈ။ မိူင်းၵမ်ႈၽွင်ႈ မိူၼ်ၼင်ႇ ဢႄႇလ်ပႄးၼီးယႃး ဢႄႇလ်ၵျီးရီးယႃး ဢေႃႉသထရေးလီးယႃး ပင်ႇၵလႃးတဵတ်ႉ ပွတ်ႉသဝႃးၼႃး ၵျပၢၼ်ႇ ၵျေႃႇတၢၼ်ႇ ၶူဝ်းရီးယႃး လီႇသူဝ်ႇတူဝ်ႇ လိပျႃး မေႃႇတႃႇ မႃႇသျႃႇဢၢႆႇလႅၼ်ႇ မေႃႇရူဝ်ႇၵူဝ်ႇ ပူဝ်ႇလႅၼ်ႇ သႅၼ်ႉၶိတ်ႉ ဢႅၼ်ႇ ၼေႇဝိတ်ႉ ထႅၼ်ႇသႃႇၼီးယႃး တူႇၼီးသျႃး ၸႅမ်ႇပီးယႃး ၸိူဝ်းၼႆႉတႄႉ ၸမ်ႁူဝ်ပၢၵ်ႇတဵမ် ပဵၼ်ၵူၼ်းၶိူဝ်းလဵဝ် ယူႇသဝ်းဝႆႉယဝ်ႉ။ ၼႂ်းလုမ်ႈၾႃႉၼႆႉ ၵူၼ်းလၢတ်ႈ 60 လၢၼ်ႉၶိုၼ်ႈၼိူဝ် မီးမွၵ်ႈ 30 ၽႃႇသႃႇဢေႃႈ။ ၵူၼ်းထဝ်ႈၵူၼ်းၵႄႇၶဝ် သင်ႇသွၼ်ႁဝ်းဝႃႈ ဝႆႉၵႂၢမ်းပူႇၵႂၢမ်းမႄႈၼႆႉ ပဵၼ်ထီႉၼိုင်ႈ၊ ၵႂၢမ်းပိူၼ်ႈၼႆႉ ပဵၼ်ထီႉသွင်၊ ႁဵတ်းၵၢၼ်ၵႃႉၶၢႆ ၵၢၼ်ဝၢၼ်ႈမိူင်း ၵၢၼ်မၢႆးမွၼ်း ၵၢၼ်မေႃယႃ ဢိၵ်ႇတင်းၵၢၼ်ၵပ်းသိုပ်ႇၵူၼ်းၼင်ႇၼၼ်ၼႆ မေႃလၢတ်ႈၵႂၢမ်းၼမ်ၵႃႈႁိုဝ် လီၵႃႈၼၼ်ႉယဝ်ႉ ၸႂ်ႈတႄႉယဝ်ႉ။ ၼႆၼၼ်ႉ ၸႂ်ႈတႄႉယဝ်ႉ။ ၵွပ်ႈပိူဝ်ႈၵၢပ်ႈဢၼ် လႅၵ်ႈလၢႆႈမႃးလႄႈ ၵူၼ်းမိူင်းႁဝ်းၵေႃႈ ၵႂႃႇႁဵတ်းၵၢၼ်မိူင်းပိူၼ်ႈၼမ် ၶဝ်ႈဢွၵ်ႇ ၵူၼ်းၶဝ်ႈၵၼ်ၼမ် မိူင်းသမ်ႉယူႇၼႂ်းၶႄႇၶၢင် မိူင်းယႂ်ႇမိူင်းလူင်ဝႆႉလႄႈ ၸိူဝ်းႁဝ်းပဵၼ်ၵူၼ်းၵိုတ်းမိူင်း ၸုမ်းဢွၼ်ႇ ၶၢင် ၶျၢင်း ယၢင်း ဢၢၼ်း မွၼ်း ရၶႅင်ႇ လႄႈ တႆးတင်းသဵင်ႈ တေလႆႈထိင်းသိမ်း ၵႂၢမ်းလၢတ်ႈၽႃႇသႃႇလိၵ်ႈလၢႆး ၶွင်မၼ်းယူႇယဝ်ႉ။ ၶေႃႈလူပ်းလင်တႄႉ ဢၼ်ဝႃႈ လိၵ်ႈတႆးႁူမ်ႈတူဝ် ၵႂၢမ်းတႆးႁူမ်ႈၶေႃ ၼႆၼၼ်ႉ တေလႆႈပဵၼ်တႃႇတႆးတင်းလုမ်ႈၾႃႉယူႇဢေႃႈ။ ပေႃးဢဝ်ဢၼ် ၵႂႃႇၸႃႉ ဢၼ်ၼိုင်ႈ ၼႃႇၼႃႇ မႃးႁူမ်ႈၵၼ်လႄႈ မႃးပဵၼ်ၶၢင်ႈလဵဝ်ဢၼ်လဵဝ် ဢၼ်ၼၼ်ႉပဵၼ်ယၢင်ႇမၼ်းၶႃႈၼႃႇ ဢၼ်ယုၵ်ႉ ဢၼ်ႁုပ်ႈမၼ်းၼႃႇ ပဵၼ်ႁူဝ်ႁုပ်ႈမၼ်းၼႃႇ သင်ႇၶေႇပ ႁူဝ်ႁုပ်ႈၼႃႇ ၸၢမ်းတင်းမူတ်းၼႆႉၼႃႇ ႁူဝ်ႁုပ်ႈမၼ်းၼႃႇ ၼႆႉပဵၼ်ဢၼ်ၼၼ်ႉၼႃႇ ဢၼ်ႁဝ်းလူၼႆႉ မီးသၢမ်ၼႃႈ သၢမ်ၼႃႈၼႆႉ ႁဝ်းမႃးႁဵတ်းၼႃႇ မီးၶိုၵ်ႉၼႃႈၼႃႇ မီးၶိုၵ်ႉၼႃႈ မီးသၢမ်ပုၼ်ႈ ပုၼ်ႈၼႃႈလဵဝ်ၼႃႇ ၶၢဝ်းယၢမ်းႁဝ်းၼႃႇ ဢၼ်လႆႈလူၼႃႇ မၼ်းမူတ်းၵႂႃႇ ဢဝ်မၼ်းလူတ်းၵႂႃႇၶႃႈ ၵဝ်ႈပုၼ်ႈ ဢိတ်းပုၼ်ႈၼႃႇ ႁဝ်းလႆႈၸႂ်ႉၶၢဝ်းၵၼ်ၼႃႇ ပေႃးမီး 9 ၸူဝ်ႈမူင်းၼႃႇ ၸႂ်ႉၸူဝ်ႈမူင်းၵူၺ်း 9 ဝၼ်းၼႃႇ ၸႂ်ႉဝၼ်းၵူၺ်း 9 လိူၼ် ၸႂ်ႉလိူၼ်ၵူၺ်း 9 ပီၼႃႇ ၸႂ်ႉပီၵူၺ်း လဵပ်ႈႁဵတ်းပီၼႃႇ ပိူၼ်ႈလဵပ်ႈႁဵတ်း 9 ပီ ၶဝ်ႁူႉပွင်ႇၶွင်ပိူၼ်ႈ ၼႆၶႃႈၼႃႇ။ ၵူၺ်းၵႃႈ ပေႃးႁဝ်းမႃးတူၺ်းၼႆ ႁဝ်းမႃးထတ်းသၢင်တူၺ်း တီႈဢၼ်ႁဝ်းလူမႃးၼႆႉၼႃႇ လိၵ်ႈတူဝ်တႆးသႆး ၸူဝ်ႈၸဵင်ႇၼႆႉၼႃႇ ၸဝ်ႈသြႃႇၶဝ်လႆႈႁၼ်ဝႃႈ ပေႃးၸဝ်ႈသြႃႇၶဝ်ထွမ်ႇၼႃႇ ၶႃႈလၢတ်ႈၶွင်မႃးၶႃႈၼႃႇ ပႃးၼႃႇ ဢၼ်ၵွင်ႉၵၢႆႇမၼ်းၶၢတ်ႇၼႃႇ ၼႃႇ ဢဝ်ၶွင်မၼ်းၼႃႇ ဢၼ်လဵဝ်ဝႆႉတၢင်းၼႃႈ မႃးဝႆႉတၢင်းလင် ဝႆႉတၢင်းၼႃႈ ဝႆႉတၢင်းၼႃႈ မီးဝႆႉၸိူင်ႉၼႆၵေႃႈ ၶဝ်ဝႃႈၼၼ်ၼႃႇ ၶဝ်ဝႃႈ ဢဝ်ဢုပ်ႇၵၼ်တူၺ်း ဢဝ်ၶၢဝ်းယၢမ်းမွၵ်ႈ 5 မိၼိတ်ႉ 10 မိၼိတ်ႉ ဢုပ်ႇၵၼ်တူၺ်း ပေႃးဝႃႈႁဝ်းတေၸွႆႈၼႃႇ ၵူၼ်းတႅမ်ႈလိၵ်ႈတူဝ်တႆးသႆး ၸူဝ်ႈၸဵင်ႇၼႆႉၼႃႇ ႁႂ်ႈလိၵ်ႈၼႆႉ ႁႂ်ႈမၼ်းၵေႃႈလူမႆႈလိူဝ်ၼႆႉ ၵုမ်းမႆႈလိူဝ်ၼႆႉ ဢွၼ် ၵူၼ်းၶပ်းလူတ်ႉမၢႆ 2 ၼႆႉ ၵႂႃႇႁွတ်ႈတီႈ ဢဝ်မၢႆတၢင်းသေ မီးၵႃးၽႃႇ မီးဢႅၵ်ႉသီႇတႅၼ်ႉ ၸွမ်းတၢင်းၼႆႉ ဢဝ်တေႁဵတ်းၸိူင်ႉႁိုဝ်။ 10 မိၼိတ်ႉၶႃႈ 10 မိၼိတ်ႉ မၼ်းၶၢဝ်းယၢမ်း 10 မိၼိတ်ႉ။ ၶၢဝ်းယၢမ်းၸမ်မႃး ၶႃႈယွၼ်းႁႃတူၺ်း ႁဵတ်း brainstorming ပေႃးၼႆ ၶႃႈလႆႈႁဵတ်းထႅင်ႈၼႃႇ ၵူၺ်းၵႃႈ ၶႃႈထတ်းသၢင်ၸိူင်ႉၼင်ႇ ၸဝ်ႈၶျေးၵေႃႈ ၸဝ်ႈၶဝ် သြႃႇၶဝ်ထတ်းသၢင်ၼၼ်ႉၶႃႈ ၼႆႉပဵၼ် ၶဝ်ႈၼႂ်းႁူဝ်ၶေႃႈလႂ် ၼႆႉၶဝ်ႈၼႂ်းႁူဝ်ၶေႃႈ မႃးႁဵတ်းႁူဝ်ၶေႃႈယႂ်ႇၼၼ်ႉ ႁူဝ်ၶေႃႈယႂ်ႇ ႁူဝ်ၶေႃႈၵၢင် ႁူဝ်ၶေႃႈလဵၵ်ႉ ႁဵတ်းႁႂ်ႈလၢႆသႅၼ်း လၢႆသႅၼ်း။ ၶႃႈဢမ်ႇလႆႈဝူၼ်ႉသေ ထႅင်ႈၼႃႇ ၵူၺ်းၶႃႈမႃးတူၺ်းၼႆႉ လၢတ်ႈၵႂႃႇ ၵမ်းသိုဝ်ႈ ပေႃးဝႃႈမီးမႃးၸိူဝ်ႉၶိူဝ်းၼိုင်ႈၵေႃႈ မီးၵႂၢမ်းလၢတ်ႈ တႃႇတိတ်းတေႃႇၵၼ်ယဝ်ႉ။ မိူၼ်ၼင်ႇမိူင်း ၶေႃႈမၢႆ 4 မိူၼ်ၼင်ႇ တီႈမိူင်းဢေႃႉသတြေးလီးယႃး ပွတ်းႁွင်ႇၼၼ်ႉ ၸၢဝ်းၶိူဝ်း ၵူၼ်းၵိုၵ်းမိူင်းၶဝ် လၢတ်ႈတေႃႇၵၼ် မီးဝႆႉၵႂၢမ်းၽႃႇသႃႇ 50 ပၢႆယူႇယဝ်ႉ။ ႁဵတ်းၼႆ ဢၼ်ၼႆႉ မၢႆ 4။ ပေႃးမႃးတူၺ်းၼႂ်းလုမ်ႈၾႃႉပၢၵ်ႇ မၢႆ 8 ၼႃႇ ၼႂ်းလုမ်ႈၾႃႉ 191 မိူင်းၼၼ်ႉ မိူင်းလႂ်ဝႃႈ ၸၢဝ်းၶိူဝ်း ၵူၼ်းလၢႆၶိူဝ်း ႁူမ်ႈၵၼ်သေ ယူႇဝႆႉယူႇၵေႃႈ ဢၼ်ၼႆႉၵေႃႈဝႃႈ ၵူၼ်းလၢႆၶိူဝ်း ထႅင်ႈဢၼ်သမ်ႉလႃႈ ၵူၼ်းၶိူဝ်းလဵဝ် မိူင်းဢၼ်မီးၵူၼ်းလၢႆၶိူဝ်း မိူင်းဢၼ်မီးၵူၼ်းၶိူဝ်းလဵဝ် မၼ်းလၢတ်ႈဝႃႈၼႆ ပဵၼ် general information ပဵၼ်ၶၢဝ်ႇ ပဵၼ်ၶေႃႈမုၼ်း ဢၼ်ၵဵဝ်ႇလွင်ႈလွင်ႈၼၼ်ႉၼႃႇ။ မၢႆ 9 ၼၼ်ႉ လၢတ်ႈလွင်ႈၶိူဝ်းလဵဝ်။ မၢႆ 10 ၼႂ်းလုမ်ႈၾႃႉၼႆႉ ၵူၼ်း 60 လၢၼ်ႉၶိုၼ်ႈၼိူဝ် မီးမွၵ်ႈ 30 ၽႃႇသႃႇ 30 ၽႃႇသႃႇ။ ပေႃးမႃးတူၺ်းတီႈၼႆႈၼႃႇ မိူင်းလဵဝ် မီးၽႃႇသႃႇၶွင်လၢတ်ႈၼမ်ၼမ်ၼႆႉ ဢဝ်မိူင်းဢေႃႉသတြေးလီးယႃး မႃးႁဵတ်းတူဝ်ယၢင်ႇ။ မိူင်းလဵဝ် မီးၵႂၢမ်းလၢတ်ႈၼမ်ၼမ်ၼႆႉ မိူင်းလဵဝ် မီးၵႂၢမ်းလၢတ်ႈဢၼ်လဵဝ် ဢၼ်ၼႆႉသမ်ႉပဵၼ်ထႅင်ႈ ပႃႇရႃႇၵရၢပ်ႉဢၼ်ၼိုင်ႈ ပဵၼ်ထႅင်ႈၶၢဝ်းလဵဝ်ဢၼ်ၼိုင်ႈ။ ပေႃးမႃးတူၺ်း ဢၼ်ၸဝ်ႈၶႄႇသၢႆၸွႆႇလႅင်းၶဝ်ၼႆႉ မၼ်းၵေႃႈမီးပိူင်မၼ်းၼႃႇ မၼ်းလူဝ်ႇထႅင်ႈတီႈလႂ်ၼႆႉ မၼ်းလူဝ်ႇမႃးႁဵတ်းထႅင်ႈႁူဝ်ၶေႃႈယႂ်ႇၼၼ်ႉလႄႈ ဢဝ်ဢၼ်ၵဵဝ်ႇၶွင်ႈၼၼ်ႉ မႃးဝႆႉႁိမ်းၵၼ် ၵေႃႈပဵၼ်ၸိူင်ႉၼႆ ႁဝ်းထိုင်လႆႈၶႃႈ ယၢင်ႇလၢႆတီႈၼႃႇ မၼ်းသၵ်ႉသႃႇတႃႇၵူၼ်း ဢၼ်လူၼ်ႉဢၢၼ်ႇၼၼ်ႉၼႃႇ။ ပေႃးပဵၼ်ၶႃႈတႅမ်ႈလႄႈ ၶႃႈတႅမ်ႈၸိူင်ႉႁိုဝ်ၼႆ ဝႃႈ ပေႃးဝႃႈမီးမႃးၸိူဝ်ႉၶိူဝ်းၼိုင်ႈၵေႃႈ ၵႂၢမ်းလၢတ်ႈ တႃႇတိတ်း မီးၵႂၢမ်းလၢတ်ႈတႃႇတိတ်းတေႃႇ လႄႈၵႂၢင်ႈလိူဝ်ၼႆဝႆႉတီႈၼႆႈ။ မၢႆ 2 ၼႃႇ ပေႃးပဵၼ်ၶႃႈၶႃႈၶွင်မၢႆ 8 ဢၼ်ထၢမ်မႃးၼႆႉ မၢႆ 8 ၼၼ်ႉ မၢႆ 2 ပေႃးတူၺ်းၼႂ်းလုမ်ႈၾႃႉ 91 မိူင်းၼၼ်ႉ မိူင်းလႂ်ဝႃႈ ၸၢဝ်းၶိူဝ်းၵူၼ်းလၢႆၶိူဝ်း ႁူမ်ႈၵၼ်သေ ယူႇဝႆႉယူႇယဝ်ႉ။ ပေႃးမီးလၢႆၽႃႇသႃႇ မိူဝ်ႈၶႂ်ႈၼႆႉလၢတ်ႈဝႃႈ ပေႃးမီးၶိူဝ်းၼႆႉ မီးၵႂၢမ်းလၢတ်ႈ ဢၼ်ၼႆႉသမ်ႉလၢတ်ႈဝႃႈ မိူင်းၼႂ်းၵမ်ႇၽႃႇၼႆႉ 191 မိူင်းၼႆႉ မီးလၢႆၸၢဝ်းၶိူဝ်းႁူမ်ႈၵၼ်ယူႇ ၼၼ်ႉ ၶႂ်ႈလၢတ်ႈဝႃႈ တေမီးလၢႆၽႃႇသႃႇ။ ပေႃးဢၼ်ၼၼ်ႉယဝ်ႉၼႆ ၸင်ႇၶႂ်ႈၽႃႇ ပေႃးပဵၼ်သုၼ်ႇတူဝ်ၶႃႈထႅင်ႈၼႆ ၶႂ်ႈထႅင်ႈၼႆ ၵေႃႈမၢႆ 10 ၶႃႈၼႃႇ။ ၼႂ်းလုမ်ႈၾႃႉၼႆႉ ၵူၼ်းလၢတ်ႈ 60 လၢၼ်ႉၶိုၼ်ႈၼိူဝ် မီးမွၵ်ႈ 30 ၽႃႇသႃႇ။ ၵွပ်ႈပိူဝ်ႈသင် မိူင်းလဵဝ်လၢတ်ႈ ၵႂၢမ်းၽႃႇသႃႇလဵဝ်ၼႆႉဢၼ်ၼိုင်ႈ၊ မိူင်းလဵဝ်လၢတ်ႈလၢႆၽႃႇသႃႇ ၼႆႉသမ်ႉထႅင်ႈဢၼ်ၼိုင်ႈ။ မၢႆ 10 ၼၼ်ႉၼႃႇ ၼၼ်ႉမၼ်းၶႂ်ႈၵႂႃႇ ဢၼ်ၽၢႆႇတၢင်းၼမ်ၼၼ်ႉၼႃႇ ၽၢႆႇတၢင်းၼမ်။ ၼၵ်းၼၵ်း ၶႃႈ ၼၵ်းၼၵ်း ၼႆႉ ႁဵတ်းၼႄၸႂ်သြႃႇၶဝ် ဝူၼ်ႉၼႄၸႂ်သြႃႇၶဝ် ဝူၼ်ႉၼႄၸႂ်သြႃႇၶဝ်ဝႃႈ ဢၼ်ႁဝ်းမႃးဝၢင်းပၢႆးဝူၼ်ႉ ပၢႆးဝူၼ်ႉဢၼ်မီးယူႇၼႃႇ ပၢႆးဝူၼ်ႉမၼ်းၵႂႃႇ မၼ်းမီးၼမ်ၼႃႇ ဢၼ်မီးၼမ်သေၼႆႉ ဢဝ်မႃးဝၢင်းလႄႈ မႃးဝၢင်းလႄႈ ဝၢင်းလႄႈ မႃးၶပ်ႉတူၺ်း မႃးၶပ်ႉတူၺ်း ပၢႆးဝူၼ်ႉၼႆႉ ၶႃႈဝၢင်းၼႆႉ ႁဵတ်းၼႆႉ ၶႃႈထၢင်ႇလႄႈ တွၼ်ႈၸဝ်ႉၼႆႉၵၼ်ၼႃႇ ၸူဝ်ႈၽႄႈသုင်သၢင်ႈဝၼ်းႁဝ်းလႄႈ ၶႃႈယႃႇမေႃၵၼ်ၼႆႉၵူၺ်း လႆႈႁဵတ်း ဢႅၵ်ႉသႃႇသၢႆႉ လၢႆၵမ်းၼႆ ၸဝ်ႈသြႃႇၵေႃႈ တင်းၸဝ်ႈသြႃႇၶဝ်ၵေႃႈ တွင်ႉယူႇမႆႈ တွင်ႉယူႇမႆႈ ပေႃးဝၢႆး သုင်ၽဵၼ်ႇယဝ်ႉၼႆႉ ပေႃးမႃး ၵႃႈၶႂ်ႈႁိမ်းဢၼ်တၼ်ႇၽိတ်ႈၽၢၼ် ၸဝ်ႈသြႃႇၶဝ် ၸိူဝ်းဢၼ်တေလူလိၵ်ႈၼၼ်ႉ ၼင်ႈႁိမ်းၵၼ်ၶႃႈၼႃႇ။ ၸဝ်ႈသြႃႇၶဝ် ၸိူဝ်းဢၼ်တေလူလိၵ်ႈၼၼ်ႉ ၼင်ႈႁိမ်းၵၼ် ၼင်ႈႁိမ်းၵၼ်။ ၸိူဝ်းမႃးၶိုၼ်ႈႁူမ်ႈၼၼ်ႉသမ်ႉ ၼင်ႈႁိမ်းၵၼ်ၼႆႉ ၼင်ႈၵၼ် ၼင်ႈၵိၼ် ႁႂ်ႈၸႅၵ်ႇၵၼ်ဢိတ်း ၵေႃႈသမ်ႉတေၸႅၵ်ႇၸိူင်ႉၼႆ ဢႅၵ်ႉသႃႇသၢႆႉ ၼင်ႈၶႃႈ ၵွၼ်ႇႁဵတ်း ပေႃးဝၢႆးဝၼ်းၼႆႉ မၼ်းလူဝ်ႇၼင်ႈၸိူင်ႉၼႆၶႃႈၼႃႇ။ ပေႃးၸိူဝ်းမႃးႁူမ်ႈၼႆႉ လႆႈထႅပ်ႈလိၵ်ႈမႃး လႆႈမႃးလူလိၵ်ႈၼႆ ႁဝ်းၶႃႈသမ်ႉလႆႈဢဝ် ၵေႃႈမီးထႅင်ႈဢၼ်ၼိုင်ႈၼႃႇ ၸႂ်ႈၼႃႇ လႆႈႁဝ်းထတ်းယဝ်ႉ ႁဝ်းၵၼ်ထတ်း တေမီးထႅင်ႈဢၼ်မႂ်ႇမၼ်း ၼႂ်းပွၵ်ႈသၢႆပႅၼ်ႇမႃးၶႃႈ ႁဝ်းထတ်းယဝ်ႉၼႃႇ ပႃးထႅင်ႈဢၼ်သမ်ႉ တေဢဝ်ၼႂ်းၶၢဝ်းတၢင်း 4 မႃး ၶၢဝ်းတၢင်း 4 သၢႆပႅၼ်ႇ ၸင်ႇၶဝ်ၼႆႉ ဢၼ်ၸိူဝ်းၼႆႉ ၵေႃႈၼႂ်းတႆးၶႃႈလႄႈ ပဵၼ် တင်းၸဝ်ႈသရီးၶဝ်ၼႆႉ မွၵ်ႈ 4 ၵူႈၼႆႉ ပဵၼ်ၵူၼ်းမီးၽၢႆးဝူၼ်ႉသုင်ၶႃႈ။ ဢဝ်ၸိူင်ႉၼႆမႃးထတ်းၶႃႈၼႃႇ။ ၵူၺ်းၵႃႈ လိၵ်ႈလူင်ၼႆႉ ၶႃႈသမ်ႉထတ်းလႆႈၶႃႈ ဢမ်ႇႁူႉ ဢမ်ႇႁူႉၼႆလႄႈ ပိူၼ်ႈၸဝ်ႈသရီးၶဝ်သွၼ်ႁဝ်းၼႃႇ ဝၼ်းထီႉ 27 28 29 ၼႃႇ လၢႆးတႅမ်ႈၽၢၼ်မႂ်ႇၼႆႉ ပီႈၼွင်ႉတႆးႁဝ်း သင်ၶၼ်တႆးႁဝ်း တႅမ်ႈၽၢၼ်မႂ်ႇၼႆႉ ယူႇၼႂ်းၸဵမ်ၶၢဝ်းတၢင်း 4 ႁူၺ်ႇ ယူႇၼႂ်းၸဵမ်ၶမ်းၼႆႉ ယူႇၼႂ်းသၢႆပႅၼ်ႇၼႆႉ ဢဝ်ၼႆႉလႄႈ မႃးထတ်းသၢင်ၼႆႉ ဢၼ်ၼႆႉ ၽၢႆႇဢၼ်ၶႃႈ ၶႃႈႁဵတ်း ၶႃႈႁူႉ ၶႃႈပွင်ႇၸႂ်ၶႃႈၵွၼ်ႇၼႃႇ။ ဢဝ်ၼႆႉမႃးႁဵတ်း ၼႂ်းသီႇပုၼ်ႉၼႆႉ ၼႂ်းသီႇၶွင်ၼႆႉ ဢဝ်သၢမ်ၼႆႉမႃးႁဵတ်း။ ပေႃးထိုင်ဝၢႆးဝၼ်းၼႆႉ ၸိူဝ်းဢၼ်ၽူႈလူလိၵ်ႈၼၼ်ႉၼႃႇ သမ်ႉတေၶိုၼ်းတူၺ်းၶိုၼ်းလိၵ်ႈၸဝ်ႈၶဝ်ၼၼ်ႉၼႃႇ လိၵ်ႈဢၼ်ၸဝ်ႈၶဝ်မၼ်းၼႃႇ ၽၢႆႇၸုမ်းၸဝ်ႈၶူးၶဝ် ၸိူဝ်းပဵၼ်ၽူႈမၢႆၼႃႇ ၶဝ်ၽိမ်ႇမႃး ၶဝ်ၽိမ်ႇမႃးပၼ် ၸိူဝ်းလႆႈၸဝ်ႈလိၵ်ႈမၼ်းၼႆႉ သမ်ႉတေဢဝ်ၼႂ်းၶၢဝ်းတၢင်း 4 ႁူၺ်ႇၼႃႇ ဢဝ်မႃးပၼ်ၼႆႉ ၵေႃႈၼႆ ၶဝ်တေၸွမ်းပိူင်ၼႆႉ ၶဝ်တေထတ်း ၸွမ်းပိူင်ၼႆႉ ထတ်းတူၺ်း ပေႃးထတ်းယဝ်ႉၼႆ ဢူဝ်ႈ ပေႃးႁဵတ်းၸိူင်ႉၼႆ တၢင်းႁူႉသေလႄႈ တၢင်းၽိုၵ်းၼႆႉၼႃႇ မၼ်းတေၵႂႃႇၸွမ်းၵၼ်ၼႆႉ။ ပေႃးတူၺ်းၼႂ်းမၢင်ႇၵလႃႇဝႃႈၸိူင်ႉၼႆ ပႁုသတ္တၺ်ႇၸ သိပ္ပံႇၸ ဝိနယောၸ သုသိၵ်ႉၶိတေႃး ၼႂ်းၵႃႇထႃႇမီးမၢင်ႇၵလႃႇသီႇဢၼ်။ ပႁုသတ္တၺ်ႇၸၼႆႉ ပဵၼ်တၢင်းႁူႉၼမ် တၢင်းႁၼ်ၵႂၢင်ႈ ႁၼ်ႁူႉ။ သိပ်ႉပၼ်ႇၸ ၼၼ်ႉၵေႃႈ ပဵၼ်တၢင်းႁူႉၼိုင်ႈဢၼ်ၼႆႉ ပဵၼ်တၢင်းႁူႉၵဵဝ်ႇၵပ်း သပ်ႉၵျႅၵ်ႉ ၵဵဝ်ႇၵပ်းၽႃႇသႃႇဢၼ်လဵဝ်ၼၼ်ႉ။ ဝိၼယေႃးၸၼႆႉ ၵဵဝ်ႇၵပ်းၵၢၼ် လွင်ႈယူႇလွင်ႈၵိၼ် လွင်ႈမၢႆမီႈ ဢၼ်ၸိူဝ်းၼႆႉၵေႃႈ ပဵၼ်တၢင်းႁူႉၼႃႇ။ ၵူၺ်းဢၼ်လိုၼ်းသုတ်း သုသိၵ်ႉၶိတေႃးၼၼ်ႉလႄႈ ၵၢၼ်တူဝ်ထူပ်းၶႃႈၼႃႇ ၵၢၼ်လွင်ႈႁဵတ်းၶွင်လဵဝ် ၵၢၼ်ၽိုၵ်းၶႃႈၼႃႇ ၵၢၼ်ၽိုၵ်း။ မၢင်ၵေႃႉ ဢၼ်ၼၼ်ႉမီးဝႆႉ ဢၼ်ၼၼ်ႉ ထီႇဢူဝ်ႇရီႇ ပရႅၵ်ႉတိတ်ႉ မီးဝႆႉ မီးတၢင်းႁူႉၼမ်တၢင်းၵႂၢင်ႈၼႆႉ ၵေႃႈၼႆ သမ်ႉၽိုၵ်း ဢဝ်တၢင်းႁူႉမႃးၽိုၵ်းၵၼ်။ မိူဝ်ႈၼႆႉ ႁဝ်းၶႃႈၽိုၵ်းၵၼ်ၼႆႉ ပေႃးဝၢႆးဝၼ်းမႃးလႄႈ ႁဝ်းၶႃႈၽိုၵ်းၵၼ် ပဵၼ်ယႂ်ႇၵၼ်ၼႃႇ သုသိၵ်ႉၶိတေႃး ပဵၼ်ယႂ်ႇ သုသိၵ်ႉၶိတေႃး ပဵၼ်ယႂ်ႇ မႃးႁႂ်ႈမၢင်ၽၢၼ်ၼၼ်ႉၵေႃႈ တေထူၼ်ႈမႃးၼႆႉ ၶႃႈထၢင်ႇတွၼ်ႈၸဝ်ႉလႄႈ မွၵ်ႈၶႃႈၼႆႉ ၶႃႈၼႃႇ ဢဝ်ၶေႃႈ ၶေႃႈထူပ်းထၢၼ်ႇၵၼ်ထၢၼ်ႇၼႆႉ ၵူၺ်းၵႃႈ ၶႃႈဝႃႈ မိူဝ်ႈၼႆႉ ႁဝ်းၶႃႈၶႂ်ႈထႆႇထႅဝ်ႁၢင်ႈႁူမ်ႈၵၼ်ၼႃႇ ထႆႇထႅဝ်ႁၢင်ႈႁူမ်ႈၵၼ်သွင်ပွၵ်ႈၼႃႇ ပေႃးႁဵတ်းႁၢင်ႈႁူမ်ႈၼၼ်ႉၼႃႇ ဢၼ်ၸဝ်ႈၶူးဢွၼ်ႁဵတ်း ၵူႈပီၼၼ်ႉၼႃႇ တီႈၸၼ်ႉသွင်ႁဝ်းၶႃႈၼႃႇ ႁဝ်းၶႃႈႁဵတ်းသွင်ပွၵ်ႈၼႃႇ ၼႆႉပဵၼ်ၽၢင်ၵုမ် ပဵၼ်ႁွင်ႈႁဝ်းႁဵတ်းၶွၼ်ႇၾရႅၼ်ႉလူင်ၼၼ်ႉ ၼႆႉယႂ်ႇလိူဝ်ပိူၼ်ႈ တီႈလဵဝ်ပိူၼ်ႈႁႃႉ ႁဝ်းၶႃႈမီးတီႈၸၼ်ႉသွင်ၼႃႇ ႁဝ်းထႆႇတီႈၼႆႈပွၵ်ႈၼႃႇ ႁဝ်းထႆႇပဵၼ်